ၼ်ဝႃႈ တေမီးၸႂ်ၵိုင်ႇၽၢၼ်ၵူဝ်ႁႄ ၶွၼ်ႈပုၵ်ႇၼိူဝ်ႉၶိုဝ်းသၢၼ် ၵေႃႈလႆႈၸိုဝ်ႈ ဢွၼ်ၵၼ်ၶုပ်ႉၶွပ်ႈဝၼ်းၶႆႈႁၼ်ႁိုင် ၵုင်ႇမုၼ်ၵဝ်ၽြႃးပဵၼ်ၸဝ်ႈ ဢရႁင်ႇ တေၵႂႃႇၼၼ်ႉလႄႈသင် ဢမ်ႇၼၼ် ဢွၼ်ၵၼ်ၶုပ်ႉၶွပ်ႈဝၼ်းႁၼ်ႁိုင် ၵုင်ႇမုၼ်ၽြႃးၸဝ်ႈ ၶဝ်ႈႁႃၵေႃႈ တေၵႂႃႇၼၼ်ႉလႄႈသင် ဢမ်ႇၼၼ် ဢွၼ်ၵၼ်ၶုပ်ႉၶွပ်ႈဝၼ်းႁၼ်ႁိုင် ၵုင်ႇမုၼ်သင်ႇၶႃႇၸဝ်ႈ သုၵတိၵၼ်ၼေႃႈ တေၵႂႃႇၼၼ်ႉၵႃႈ။ သင်ဝႃႈ ဢွၼ်ၵၼ်ၶုပ်ႉၶွပ်ႈဝၼ်းႁၼ်ႁိုင် ၵုင်ႇမုၼ်ၽြႃး တြႃး သင်ႇၶႃႇ ၸိူဝ်းၼၼ်ႉၵေႃႈ လႆႈႁိုဝ် ၸႂ်ၵူဝ်ႁႄ မႂ်ႇသုင်ၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၵူႈၸဝ်ႈၶႃႈ၊ မႂ်ႇသုင်တင်းသဵင်ႈၶႃႈ။ ၸွင်ႇယိၼ်းသဵင်ယူႇႁႃႉ။ ထၢမ်တႆးၵမ်း။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၵူႈၸဝ်ႈၶႃႈ၊ မႂ်ႇသုင်တင်းသဵင်ႈၶႃႈ။ ၽူပ်ႉထူပ်းၸွမ်း သြႃႇမိူင်းလီ ယူႇဝဵင်းၵဵင်းမႆႇ မိူင်းထႆးၶႃႈ။ မိူဝ်ႈၼႆႉ တေဢဝ်လွင်ႈပၢႆးယူႇလီ တီႈမီးၸွမ်းႁိမ်းႁွမ်း ၸမ်တူဝ်ႁဝ်း ၵူႈၵေႃႉၵူႈၸဝ်ႈ။ ၵူၺ်းၵႃႈ ပေႃးႁဝ်းဢမ်ႇသတိ တေပဵၼ်ယေႃးၵႃႇတေႃႇတူဝ်ႁဝ်းၼႆ မီးယူႇ 18 မဵဝ်းၶႃႈ၊ 18 မဵဝ်း။ ဢၼ်ၽၢႆႇမေႃယႃၶဝ် ၽၢႆႇယူႇလီၶဝ် ၸဝ်ႈလၢတ်ႈဝႃႈ ၵူၼ်းၼႆႉ တေပဵၼ်ယေႃးၵႃႇ တေပဵၼ်မႃးတင်းပဵၼ်ၼႆႉ မၼ်းၵိူတ်ႇၶိုၼ်ႈ မၼ်းပေႃႇပဵၼ်မႃး ၸွမ်းတၢင်းၵိၼ်တၢင်းယမ်ႉ လႄႈ ဢၼ်ႁဝ်းယူႇၸမ် လႄႈ ႁိမ်းႁွမ်းႁဝ်း ၵမ်ႈၼမ်ၶႃႈ။ မိူၼ်ၼင်ႇၶဝ်ၸဝ်ႈလၢတ်ႈၼႄဝႃႈ ၼမ်ႉမႆႈၼေႃႈ၊ ပေႃးဝႃႈၼမ်ႉမႆႈၼႆႉ ပေႃးဝႃႈတေၵိၼ်ၼမ်ႉမႆႈ ၼမ်ႉမႆႈၵူႈမဵဝ်းမဵဝ်းၼႃႇ ပေႃးႁႂ်ႈလွတ်ႈၽေးၼႆ လူဝ်ႇလႆႈသႂ်ႇ ၼႂ်းၵွၵ်းမႆႉ ၼႂ်းဝၢၼ်ႇလိၼ် ၼႂ်းၵွၵ်းၵႅဝ်ႈ ၸိူဝ်းၼႆႉၼႆႉ လွတ်ႈၽေးလိူဝ်ပိူၼ်ႈ။ ပေႃးပဵၼ်ၵွၵ်းတႃမႆႉ ပေႃးၼႆၵေႃႈ ဢၼ်တင်ႈၼမ်ႉမႆႈလိူတ်ႇလိူတ်ႇ တင်ႈၼမ်ႉၼဵင်ႈႁေ ၵေႃႈ ထွၵ်ႇသႂ်ႇႁေၵေႃႈ သူတ်ႉၵိၼ်လႆႈ ဢမ်ႇပဵၼ်ၽေးၶႃႈ။ ပေႃးပဵၼ်လႆႈၼႆ ၵွၵ်းၼမ်ႉမႆႈ ၵွၵ်းၼမ်ႉၼဵင်ႈ ၵွၵ်းၼမ်ႉမႆႈ ၸႂ်ႉၵွၵ်းတႃမႆႉၼႆႉ လွတ်ႈၽေးလိူဝ်ပိူၼ်ႈၶႃႈ။ ၵွၵ်းတႃမႆႉၵေႃႈလႆႈ ၵွၵ်းမၢၵ်ႇဢုၼ်ၵေႃႈလႆႈ ဢမ်ႇၼၼ်ၵေႃႈ ဝၢၼ်ႇလိၼ်မိူင်းၵိုင်ၵေႃႈလႆႈ ဢမ်ႇၼၼ်ၵေႃႈ ပဵၼ်ၵႅဝ်ႈ ပဵၼ်ဝၢၼ်ႇလိၼ် ဢၼ်ပိူၼ်ႈႁဵတ်းၶၢႆ ပေႃးပဵၼ်ဝၢၼ်ႇလိၼ် ဝၢၼ်ႇၵႅဝ်ႈ ဝၢၼ်ႇမႆႉ ၸိူဝ်းၼႆႉၼႆႉ လွတ်ႈၽေးလီ။ ၵူၺ်းၵႃႈ ဢၼ်ၶဝ်ၸဝ်ႈၼွင်ႇတႃႉၼႆႉဝႃႈ တၢင်းၵိၼ်တူဝ်လဵဝ်ၼႆႉ ႁဵတ်းသင်လႄႈ ၵူၼ်းႁဝ်းၼႆႉ ပဵၼ်ယေႃးၵႃႇ ၵွပ်ႈပိူဝ်ႈဝႃႈ ၵမ်ႈၼမ်ၼႆႉ ၸႂ်ႉၵေႃႇ ၵေႃႇၼႆႉ ပေႃးၵႂႃႇၺႃးၼမ်ႉမႆႈၼႆႉ ပဵၼ်ယေႃးၵႃႇၶႃႈ။ မိူၼ်ၼင်ႇႁဝ်းၵႂႃႇသိုဝ်ႉၼမ်ႉမႆႈ ဢၼ်ပိူၼ်ႈႁဵတ်းၶၢႆ ပိူၼ်ႈသမ်ႉ ဢဝ်သႂ်ႇပၼ်ႁဝ်းၼႂ်းၵွၵ်းၵေႃႇၼႃႇ ႁဝ်းသမ်ႉၵိၼ်ၼႆႉၼႃႇ ပေႃးႁိုင်မႃးၵေႃႈ ပဵၼ်ယေႃးၵႃႇလႆႈ။ ယဝ်ႉၵေႃႈ တၢင်းၵိၼ်တၢင်းယမ်ႉ မဵဝ်းလႂ်တီႈပိူၼ်ႈၸႂ်ႉဝၢၼ်ႇၵေႃႇၼႃႇ ၸႂ်ႉပလၢတ်ႉသတိၵ်ႉ ၸိူဝ်းၼႆႉၼႆႉ ပေႃးမၼ်းပဵၼ်မဵဝ်းမႆႈမႆႈၼႆႉ ပေႃးႁိုင်မႃးၵေႃႈ ပဵၼ်ယေႃးၵႃႇလႆႈၶႃႈ။ ဢၼ်ၼႆႉ ၶဝ်ၸဝ်ႈလၢတ်ႈၼႄဝႃႈ ၵွပ်ႈသင်လႄႈ ၵူၼ်းၼႆႉပဵၼ်ယေႃးၵႃႇၼမ်၊ ၵွပ်ႈပိူဝ်ႈမၼ်း ဢၼ်ႁဝ်းဢမ်ႇလႆႈသတိၼၼ်ႉၼႃႇ၊ ဢၼ်ႁဝ်းဢမ်ႇလႆႈသတိ။ ပေႃးႁဝ်းမီးသတိၼႆ ႁဝ်းတေတူၺ်းဝႃႈ ၵွၵ်းၼႆႉပဵၼ်ၵွၵ်းၵေႃႈ သႂ်ႇၼမ်ႉမႆႈဢမ်ႇလႆႈ၊ သႂ်ႇၶဝ်ႈမႆႈၽၵ်းမႆႈဢမ်ႇလႆႈ၊ ပေႃးပဵၼ်ၵေႃၼႆ သႂ်ႇဢမ်ႇလႆႈ။ ပေႃးၸိူင်ႉၼၼ် ႁဝ်းၵေႃႈယႃႇပေၸႂ်ႉ၊ ပေႃးပဵၼ်ၵေႃၼႆ တိုၼ်းဢမ်ႇလူဝ်ႇၸႂ်ႉႁေမဵဝ်း။ ပေႃးပဵၼ်ၵေႃၼႆ သႂ်ႇၼမ်ႉမႆႈ သႂ်ႇၶဝ်ႈမႆႈ သႂ်ႇၽၵ်းမႆႈ သႂ်ႇဢႃႇႁႃႇရတၢင်းၵိၼ်ဢၼ်မႆႈမႆႈၼႆႉ တိုၼ်းဢမ်ႇလႆႈႁေမဵဝ်း ပေႃးပဵၼ်ၵေႃ။ ပေႃးႁဝ်းတေသႂ်ႇဢႃႇႁႃႇရတၢင်းၵိၼ်ဢၼ်မဵဝ်းမႆႈမႆႈ ႁဝ်းၵေႃႈလူဝ်ႇႁႃၵွၵ်းမႆႉ ၵွၵ်းတႃမႆႉ ဢမ်ႇၼၼ်ၵေႃႈ ၸေႃႉမႆႉ ၵၢၵ်ႇမႆႉ ဝၢၼ်ႇမႆႉ ဢမ်ႇၼၼ်ၵေႃႈ ပိူၼ်ႈႁဵတ်းမႃးပဵၼ်ၵွၵ်းမၢၵ်ႇဢုၼ် ဢမ်ႇၼၼ်ၵေႃႈ ပဵၼ်ဝၢၼ်ႇလိၼ်ၼႃႇ၊ ဝၢၼ်ႇလိၼ် ပေႃးၼႂ်းမိူင်းတႆးႁဝ်းၵေႃႈဝႃႈ ဝၢၼ်ႇလိၼ်မိူင်းၵိုင်ၼႆၼေႃႈ။ ဢၼ်ၼႆႉ လွတ်ႈၽေးလိူဝ်ပိူၼ်ႈဢႃႈ။ ၵွၵ်းတႃမႆႉၵေႃႈလႆႈ၊ ၵွၵ်းတႃမႆႉၼႆႉ ႁဵတ်းၵွၵ်းသူတ်းၼမ်ႉၼဵင်ႈ ဢမ်ႇၼၼ်ၵေႃႈ ႁဵတ်းဝၢၼ်ႇသႂ်ႇၶဝ်ႈသႂ်ႇၽၵ်း ၵွၵ်းၵိၼ်ၼမ်ႉ ၵူႈမဵဝ်းမဵဝ်းၼႃႇ။ ၸေႃႉၸိူဝ်းၼႆႉ ၸေႃႉဢွၼ်ႇ ၸေႃႉလူင်ၸိူဝ်းၼႆႉ ၸႂ်ႉပဵၼ်မႆႉမူတ်း လီဢႃႈ။ ပေႃးႁဝ်းသိုဝ်ႉမေႃႈၶၢင်မႃး တႃႇတေၶူၼ်းၽၵ်းၼႆႉၵေႃႈ ႁဝ်းၵေႃႈဢဝ်မႆႉႁဵတ်း၊ ဢဝ်မႆႉၼႆႉႁဵတ်းၵၢၵ်ႇ ဢဝ်မႆႉၼႆႉႁဵတ်းၸေႃႉ ၶူၼ်းၼႂ်းမေႃႈၶၢင်ၼၼ်ႉ။ ပေႃးၸိူင်ႉၼၼ် ႁဝ်းတေလွတ်ႈၽေး။ ပေႃးဝႃႈႁဝ်းဢဝ်မေႃႈၶၢင် ႁဝ်းသမ်ႉၶိုၼ်းၸႂ်ႉၸေႃႉလဵၵ်းၼႆႉ လဵၵ်းတင်းၶၢင်ၼႆႉ ၶုတ်းၵၼ်ၵူႈဝၼ်း ၵူႈဝၼ်း ၵူႈဝၼ်း ၵူႈဝၼ်းဢႃႈ။ ပေႃးၶုတ်းၶဝ်ႈၵႂႃႇလဵၵ်ႉလဵၵ်ႉၼႆႉ ႁဝ်းဢမ်ႇႁၼ်လူး၊ ႁဝ်းၵေႃႈၵိၼ်ၶဝ်ႈၼႂ်းတွင်ႉႁဝ်းၼႆႉ။ ဢၼ်ၼႆႉ ဢၼ်ၶုတ်းတီႈမေႃႈၶၢင် ႁႂ်ႈပဵၼ်မႃးၵေႃႈမီး။ ယဝ်ႉၵေႃႈ တၢင်းၵိၼ် ဢၼ်မဵဝ်းပိူၼ်ႈသႂ်ႇယၢမ်းလိပ်းၼၼ်ႉၼႃႇ၊ ပိူၼ်ႈသႂ်ႇယၢမ်းလိပ်း ပေႃးဝႃႈ ယၢမ်းလိပ်းၼႆႉၵေႃႈ ပေႃးႁိုင်မႃးၵေႃႈ မီးၼႂ်း ပေႃးၼႂ်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ ၼႅမ်ၼႃႇ၊ ပေႃးၼႂ်းမိူင်းတႆးႁဝ်းၵေႃႈ ဢမ်ႇပေႃးလီၵိၼ်ၼမ်၊ ယဝ်ႉၵေႃႈ ယႃႇပေၵိၼ်တႃႇသေႇၼၼ်ႉၵႃႈ၊ ႁိုင်ႁိုင်ၼၢၼ်းၼၢၼ်း ၵိၼ်ပွၵ်ႈတႄႉလႆႈယူႇၼႃႇ။ မိူၼ်ၸိူင်ႉၼင်ႇ တၢင်းၵိၼ်တႆးႁဝ်း ၼိူဝ်ႉသူမ်ႈၼေႃႈ၊ ၼိူဝ်ႉသူမ်ႈၼႆႉ ႁိုင်ႁိုင်ၼၢၼ်းၼၢၼ်း ၵိၼ်ပွၵ်ႈလႆႈယူႇ။ ၵူၺ်းၵႃႈ ယႃႇပေၵိၼ်ထပ်းၵၼ်ၶၢဝ်းယၢဝ်း။ ၵွပ်ႈပိူဝ်ႈဝႃႈ ၼႂ်းၶိူင်ႈဢၼ်တႃႇတေသူမ်ႈၼၼ်ႉ ၶဝ်သႂ်ႇယၢမ်းဝႆႉၼႃႇ၊ ယၢမ်းလိပ်း။ ၼႆႉၵေႃႈ လႆႈသတိၵၼ်။ ပေႃးၼႂ်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ ၼႅမ် သႆႈၵွၵ်ႇဢီႇသၢၼ် ၸိူဝ်းၼႆႉၼႃႇ။ ၵမ်းၼႆႉ ႁဝ်းမႃးတူၺ်းထႅင်ႈ လွင်ႈဢၢႆၼႃႇ၊ ဢၢႆဢၼ်တီႈၶဝ်ႈၵွင်ႁူလင် ႁႂ်ႈလႆႈပဵၼ်ယေႃးၵႃႇၼႆႉ ၵူၼ်းသူႇလႅၼ်းယႃႈၼႆႉ ၵွပ်ႈပိူဝ်ႈဝႃႈ သူႇႁေၵေႃႈ ႁုတ်ႇၶဝ်ႈၵႂႃႇႁေ ဢွၵ်ႇၵႂႃႇ မၼ်း ၵူၼ်းသူႇၼၼ်ႉတႄႉ ႁူႉမၼ်းသူႇ မၼ်းပဵၼ်ၵူၼ်းသူႇလႅၼ်းယႃႈၼႃႇ ၼႃႇ။ ႁဵတ်းႁႅင်းၵေႃႈပဵၼ်မၼ်းဢႃႈ၊ ႁဵတ်းဝဝ်ၵေႃႈပဵၼ်မၼ်းဢႃႈ။ ၵွၼ်းသလိၵ်ႈမၼ်း ဢၼ်လႆႈၶၢမ်ႇဢၵျူဝ်းၼမ်ၵေႃႈပဵၼ်မၼ်းဢႃႈ၊ လႆႈၶၢမ်ႇဢၵျူဝ်းၵႄႇၵႄႇၵေႃႈပဵၼ်မၼ်းဢႃႈ၊ ပေႃးဝႃႈမၼ်းပဵၼ်ၵူၼ်းသူႇ။ ၵူၺ်းၵႃႈ ၵူၼ်းယူႇၸမ်ၼႆႉသမ်ႉ သူႇၵေႃႈဢမ်ႇလႆႈသူႇၼႃႇ၊ သူႇၵေႃႈဢမ်ႇလႆႈသူႇ၊ ၵူၺ်းသမ်ႉလႆႈၶၢမ်ႇဢၢႆမၼ်းၼႆႉ ပဵၼ်ယေႃးၵႃႇ သလိၵ်ႈၼႆႉၼႃႇ။ ၼႆႉၵေႃႈပဵၼ်ယေႃးၵႃႇလႆႈ။ သမ်ႉထႅင်ႈ ၵူၼ်းတႃးသီၼႃႇ၊ ၵူၼ်းတႃးသီ သီၼႆႉ ပေႃးဝႃႈတႃးၼမ်ၵႂႃႇၼႆ ဢၢႆမႆႈထုၵ်ႇၸႂ်ၼႃႇ၊ ဢၢႆထုၵ်ႇၸႂ် မၼ်းမဵၼ်ဢႃႈ။ မၼ်းမိူၼ်ၸိူင်ႉၼင်ႇ ဢၢႆၼႆႉ မၼ်းထုၵ်ႇလိူတ်ႈႁဝ်း ထုၵ်ႇၸႂ်ႁဝ်း ပေႃးဝႃႈတႃးၼမ်ၵႂႃႇ ပေႃးပီယၢဝ်းၶၢဝ်းႁိုင်ၼႃႇ ၵူၼ်းတႃးသီၼႆႉ။ ၵူၺ်းၵႃႈ ပေႃးထဝ်ႈမႃးၵေႃႈ လႆႈၶၢမ်ႇယေႃးၵႃႇဝေႇတၼႃႇမိူၼ်ၵၼ်ၼႃႇ။ ၵွပ်ႈပိူဝ်ႈဝႃႈ ၶဝ်ႈႁူၶူႈလင်ႁဝ်း၊ ၶဝ်ႈၸွမ်းလူမ်းထူၺ်ႈၸႂ်ႁဝ်း။ မိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉလီ မိူဝ်ႈလဵဝ်ၼႆႉ ပေႃးဝႃႈပိူၼ်ႈႁဵတ်းၶၢႆမႅၵ်ႉ ဢၼ်ပိၵ်ႉသူပ်း ပိၵ်ႉၵွင်ႈၶူႈလင်ၼႆႉ ပိူၼ်ႈႁဵတ်းၽႅၼ်ႇၶၢႆ။ ၵမ်းၼႆႉတႄႉ တင်ႈတႄႇၼႆႉၵႂႃႇၼႃႈတႄႉ ၵူၼ်းဢၼ်တေပဵၼ်ယေႃးၵႃႇ ဢၼ်လူမ်းမႃးတၢင်းၼွၵ်ႈၼႆႉ တေႁႄႉၵင်ႈလႆႈ။ ပေႃးဝႃႈၵႂႃႇတၢင်းလႂ်ၵေႃႈ ၵူၼ်းၼႆႉ သႂ်ႇမႅၵ်ႉ သႂ်ႇၼႃႈၵၢၵ်ႇ ပိၵ်ႉၵွင်ႈၶူႈလင် ပိၵ်ႉသူပ်းဝႆႉႁင်းၽႂ်မၼ်းၼႃႇ။ မိူဝ်ႈၵူႈပွၵ်ႈၼႆႉ မၼ်းမီးၶႃႈ ၸိူင်ႉၼႆၼႆႉ မိူဝ်ႈၵူႈပွၵ်ႈမီး။ ၵူၼ်းတႃးသီၵေႃႈ တႃးႁဵတ်းၼၼ်ၵႄႈ ၵွင်ႈၶူႈလင်ၼႆႉ မၼ်းပိၵ်ႉ။ ၵူၺ်းၵႃႈ မီးမၢင်ၵေႃႉၵေႃႈ ဢဝ်ၽႅၼ်ႇမတ်ႉဝႆႉႁူးတႃၵူၺ်း မီးၵႃႈ ၵူႈပွၵ်ႈ။ ၵူၺ်းၵႃႈ ၽႅၼ်ႇၼၼ်ႉ မၼ်းၵေႃႈ မၼ်းလႆႈႁႄႉၵင်ႈပၼ်ႁဝ်းတႄႉတႄႉ ပေႃးဝႃႈၽႅၼ်ႇ ဢၼ်လႂ်ပဵၼ်တၢင်းၼွၵ်ႈ ဢၼ်လႂ်ပဵၼ်တၢင်းၼႂ်း ႁဝ်းၵေႃႈဢမ်ႇသတိတူၺ်း။ မၢင်ၵမ်းၵေႃႈ ဢဝ်ၼႆႉႁဵတ်းတၢင်းၼွၵ်ႈ၊ မၢင်ၵမ်းၵေႃႈ ဢဝ်ၼႆႉႁဵတ်းတၢင်းၼႂ်းၼႆႉ မၼ်းပဵၼ်ၽႅၼ်ႇၽိုၼ်လဵဝ် ပဵၼ်သိူဝ်ႈၼႃႇၼေႃႈ၊ ပဵၼ်သိူဝ်ႈႁေၵေႃႈ ဢဝ်မတ်ႉပူၵ်းၼႃႈပူၵ်းတႃႁဝ်းၼႃႇ၊ ၵွပ်ႈပိူဝ်ႈႁဝ်းဢမ်ႇလႆႈႁူႉဝႃႈ တၢင်းၼွၵ်ႈပဵၼ်တၢင်းၼႂ်း တၢင်းၼႂ်းပဵၼ်တၢင်းၼွၵ်ႈ ႁဝ်းဢမ်ႇသတိၼႃႇ၊ မၼ်းၵေႃႈဢမ်ႇႁႄႉၵင်ႈလႆႈၼမ်။ ၵူၺ်းၵႃႈ တူဝ်လဵဝ်ၼႆႉ ပိူၼ်ႈႁဵတ်းမႃးၼႆႉ မၼ်းႁႄႉၵင်ႈလႆႈ ဢၼ်လႂ်ပဵၼ်တၢင်းၼွၵ်ႈ ဢၼ်လႂ်ပဵၼ်တၢင်းၼႂ်းၼႆႉ ပိူၼ်ႈႁဵတ်းမႃးၼႃႇၼေႃႈ။ ဢၼ်ၼႆႉတႄႉ လွင်ႈလူမ်းႁိမ်းႁွမ်း တေၶဝ်ႈၼႂ်းတူဝ်တႄႉ မီးတူဝ်ၸွႆႈဢႃႉ၊ တူဝ်ၸွႆႈၵေႃႈၶိုဝ်း ၽႅၼ်ႇၽႃႈ ပူၵ်းသူပ်း ပူၵ်းၵွင်ႈၶူႈလင်ၼၼ်ႉၼႃႇ ၼႃႇ။ ၼႆႉပဵၼ်တူဝ်ၸွႆႈ လူဝ်ႇသႂ်ႇတိၵ်းတိၵ်းဢႃႉၼႆႉ သႂ်ႇတိၵ်းတိၵ်းဢႃႉ။ တီႈမိူင်းလူင်ၼႆႉ တီႈမိူင်းလူင်ၼႆႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈပဵၼ်ယေႃးၵႃႇ ယွၼ်ႉဝႃႈ ၵႃးၼမ် လူတ်ႉၼမ် ၵွၼ်းၽိုၼ်းၵွၼ်းၾႆးၼမ်ၼႆဝႃႈ ပိူၼ်ႈပဵၼ်ယေႃးၵႃႇ ၶေႃးၸဵပ်းႁေ ပိူၼ်ႈပဵၼ် ၵွင်ႈၶူႈလင်ၸဵပ်းႁေ ၸိူင်ႉၼႆ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ပိူၼ်ႈဝႃႈ ၶၢဝ်းတၢင်း 2 ပီၼႆႉ လူတ်းလူင်းယဝ်ႉၶႃႈ။ ၵူၼ်းပဵၼ်ၶေႃးၸဵပ်း ၵူၼ်းပဵၼ်ထူၺ်ႈၸႂ်ယၢပ်ႇၼႆႉ မၼ်းပဵၼ်ဢႃႉ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ မၼ်းမီးၽႅၼ်ႇႁႄႉ ၵွင်ႈၶူႈလင်ၼၼ်ႉၼႃႇ၊ မီးၽႅၼ်ႇႁႄႉမႃးၼႃႇ။ ၵမ်းၼႆႉသမ်ႉ ပေႃးႁဝ်းတေၵႂႃႇသိုဝ်ႉၵိၼ် မဵဝ်းဢၼ်ပိူၼ်ႈၶူဝ်ႈၼမ်ႉမၼ်းၼႆႉၼႃႇ၊ ပေႃးႁဝ်းတေၵႂႃႇသိုဝ်ႉၵိၼ်ၼႆႉ ႁဝ်းလူဝ်ႇတူၺ်း ပေႃးဝႃႈ မၢင်တီႈတီႈၼႆႉၼႃႇ မၢင်ၵေႃႉၵေႃႉၼႆႉၼႃႇ ၼမ်ႉမၼ်းၶဝ်ၼႆႉ လမ်ၽိုတ်ႉၽိုတ်ႉဢႃႉ၊ ၶဝ်ၶူဝ်ႈသမ်ႉ ၶူဝ်ႈသမ်ႉ ၶူဝ်ႈသမ်ႉ ၶူဝ်ႈသမ်ႉႁႂ်ႈၼႆ။ ပေႃးၸိူင်ႉၼၼ် ႁဝ်းၵေႃႈဝႄႈႁႄႈၼႃႇ၊ ႁဝ်းၵေႃႈဝႄႈႁႄႈ၊ ႁဝ်းၵေႃႈသိုဝ်ႉၵိၼ်တၢင်ႇမဵဝ်း၊ ၵေႃႈသိုဝ်ႉၵိၼ်တၢင်ႇလၢၼ်ႉ တၢင်ႇတီႈႁႄႈၼႆ။ ပေႃးဝႃႈႁဝ်းၵေႃႈသိုဝ်ႉၺႃး ဢၼ်ပိူၼ်ႈဢဝ်ၼမ်ႉမၼ်း ၶူဝ်ႈသမ်ႉသမ်ႉ ၶူဝ်ႈသမ်ႉသမ်ႉၼႆႉၼႃႇ မဵဝ်းၼႆႉၵေႃႈဢမ်ႇလီ၊ ပေႃးႁိုင်မႃးၵေႃႈ ပဵၼ်ယေႃးၵႃႇလႆႈၶႃႈ။ ၼမ်ႉမၼ်းၼႆႉ ပေႃးတီႈၼႂ်းႁိူၼ်းႁဝ်း ပေႃးႁဝ်းႁဵတ်းၵိၼ်ၽၵ်းၼႆႉ ႁဝ်းၶူဝ်ႈၼိုင်ႈပွၵ်ႈလႄႈ၊ ပေႃးၶူဝ်ႈပွၵ်ႈၼႆၼႆႉ ဢၼ်ၼမ်ႉမၼ်းလိူဝ်ၼႆႉ ႁဝ်းထွၵ်ႇပႅတ်ႈတိ ယႃႇပေၵဵပ်းၵိၼ်ၶိုၼ်း။ ပေႃးဝႃႈၵဵပ်းၵိၼ်ၶိုၼ်း ၼမ်ႉမၼ်းၵဝ်ႇၼႆႉ ပဵၼ်ယေႃးၵႃႇ။ ၼမ်ႉမၼ်းၼႆႉ ပေႃးၶူဝ်ႈပွၵ်ႈၼေႃႈၼႆၵေႃႈ ၸႂ်ႉႁေ ပေႃးဢၼ်တီႈလိူဝ်ၵေႃႈ ဢဝ်ထွၵ်ႇပႅတ်ႈႁေ ယႃႇပေၵဵပ်းၵိၼ်ၶိုၼ်း ၼမ်ႉမၼ်းၵဝ်ႇ။ ၼမ်ႉမၼ်းၼႆႉ ပေႃးၶူဝ်ႈသမ်ႉသမ်ႉၼႆ မၼ်းဢမ်ႇလီ ပဵၼ်ယေႃးၵႃႇမိူၼ်ၵၼ်ၼႃႇ။ သမ်ႉထႅင်ႈတၢင်းၵိၼ် ပိူၼ်ႈၼႂ်းမိူင်းတႆးႁဝ်းတႄႉ တေမီး တီႈမိူင်းထႆးၼႆႉ ၶဝ်မီး ၶဝ်တေၶူဝ်ႈၼမ်ၼမ်ၼႃႇ၊ ၶူဝ်ႈၼမ်ၼမ် ႁႄႉၵေႃႈၶၢႆ။ ပေႃးမိူဝ်ႈၼႆႉ ဢမ်ႇသဵင်ႈၼႆ ၶဝ်သမ်ႉမီးလၢႆးၵဵပ်းဝႆႉ မိူဝ်ႈၽုၵ်ႈၶမ်ႈၶိုၼ်း ၶူဝ်ႈထႅင်ႈ ၼမ်ႉမၼ်းၵေႃႈ ၼမ်ႉဢၼ်ၼၼ်ႉၼၼ်ႉ ၼိူဝ်ႉၵေႃႈ ၼိူဝ်ႉဢၼ်ၼၼ်ႉၼႃႇ။ ၵူၺ်းၵႃႈ ၶဝ်ၶူဝ်ႈၼႆႉ ၶဝ်မီးလၢႆးမၼ်းၼႃႇ ၶဝ်ဢမ်ႇပၼ်လမ်ၼႃႇ ၶဝ်သမ်ႉၶၢႆတေႃႇၼႃႇ။ ပေႃးပဵၼ်ၸိူင်ႉၼႆ ႁဝ်းၵေႃႈဝႄႈႁေ ဝႄႈႁေ တီႈဢၼ်ႁဝ်းႁၼ်ဝႃႈ ၶဝ်ၶူဝ်ႈလၢႆပွၵ်ႈဢဝ်ၼႃႇၶႃႈၼႃႇ ၶဝ်ၶူဝ်ႈလၢႆပွၵ်ႈဢဝ်။ ပေႃးဝႃႈ ၼမ်ႉမၼ်းၶဝ်ၼႆႉ ၶဝ်ၸႂ်ႉၼမ်ၼႃႇလူး၊ ၶဝ်တေပႅတ်ႈၵေႃႈ ၶဝ်ၸႂ်ႉလၢႆၼင်ႇၼမ်ၼႃႇ။ ၵူၺ်းၵႃႈ ပေႃးပဵၼ်ၼႂ်းႁိူၼ်းႁဝ်းတႄႉ ၼႂ်းၼႃႈႁိူၼ်းႁဝ်းၼႆႉ ပေႃးႁဝ်းၶူဝ်ႈပွၵ်ႈၼႆ ႁဝ်းၵေႃႈပႅတ်ႈၸွမ်း၊ ပေႃးၶူဝ်ႈပွၵ်ႈၵေႃႈပႅတ်ႈၸွမ်း၊ ယႃႇပေၸႂ်ႉလၢႆ ၼမ်ႉမၼ်းၼႆႉ မၼ်းပဵၼ်ပၢႆးယူႇလီၵူၼ်းႁဝ်း။ ဢၼ်ၼႂ်းႁိူၼ်းႁဝ်းၼႆႉ တေယူႇလီ တေပဵၼ်ပၢႆးယူႇလီ ၸွႆႈၼႃႈႁိူၼ်းႁဝ်းၼႆႉ မၼ်းယူႇၼႂ်းသွင်ၽၢႆႇဢႃႈ၊ မၼ်းယူႇၼႂ်းသွင်ၽၢႆႇ။ ပေႃးဝႃႈ ၽႂ်လႂ်ပဵၼ်ၵူၼ်းႁုင်ၶဝ်ႈ ၽႂ်လႂ်ပဵၼ်ၵူၼ်းႁုင်ၽၵ်းၼႆၼႆႉ ၼႂ်းသွင်ၽၢႆႇၼႆႉ မၼ်းမီးဢီႈယႃၼမ်ႁႂ်ႈပဵၼ်ဢႃႈ၊ ဢီႈယႃမီးၼမ်လိူဝ်ပိူၼ်ႈဢႃႈ။ ၽၵ်းမီႇႁေႃၵေႃႈပဵၼ်ဢီႈယႃ၊ ၽၵ်းမီႇလႅင်ၵေႃႈပဵၼ်ဢီႈယႃ၊ ႁူဝ်ၶိင်ၵေႃႈပဵၼ်ဢီႈယႃ၊ ႁူဝ်ၶႃႇၵေႃႈပဵၼ်ဢီႈယႃ၊ မၢၵ်ႇၽိတ်ႉပွမ်ႈၵေႃႈပဵၼ်ဢီႈယႃ၊ ၽၵ်းမီႇၽၵ်းၵီႈၵေႃႈပဵၼ်ယႃ၊ မိၼ်ႉလိပ်း မိၼ်ႉၽွင် ထူဝ်ႇၼဝ်ႈ မၢၵ်ႇၽိတ်ႉ ၵိူဝ် ၸိူဝ်းၼႆႉ ပဵၼ်ဢီႈယႃမူတ်းဢႃႈ။ ဢီႈယႃဢၼ်ဝႃႈၼၼ်ႉ ၵေႃႈဝၢင်းပွင်ၵၼ်လၢႆမဵဝ်းၼႃႇ။ ပေႃးၵူၼ်းႁုင်ၽၵ်းၼႆႉ ၶဝ်တေသႂ်ႇ မဵဝ်းဢိတ်း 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 ႁဵတ်းၸင်ႇၵွႆႈဝၢၼ်ၼႃႇ ၼႃႇ။ ပေႃးဝႃႈ ပေႃးမဵဝ်းလဵဝ်ၼႆႉ မၼ်းဝၢၼ်လႆႈ။ ၼိူဝ်ႉၵေႃႈယဝ်ႉ ပေႃးသႂ်ႇၵိူဝ်မဵဝ်းလဵဝ် မၼ်းၵေႃႈဝၢၼ်။ မၼ်းတေလႆႈသႂ်ႇၶိူင်ႈမၼ်း ပိူၼ်ႈႁွင်ႉဝႃႈ ဢီႈယႃ ၼႃႇ၊ ၶႃးႁွမ်ဝႃႈ ၶိင်ဝႃႈ ၽၵ်းမီႇႁေႃ ၽၵ်းမီႇလႅင် မၢၵ်ႇၶိူဝ်သူမ်ႈ မိၼ်ႉ မၢၵ်ႇၽိတ်ႉပွမ်ႈ ၼႃႇ ၵႃႈသၢႆးၶၢဝ် ၽၵ်းၵီႈၼႃး ၽၵ်းၵီႈႁွမ် တူၼ်ႈၽၵ်းမီႇ ၸိူဝ်းၼႆႉ မၼ်းပဵၼ်ဢီႈယႃမူတ်းဢႃႈ၊ မၼ်းပဵၼ်ဢီႈယႃမူတ်းဢႃႈ။ ပေႃးဝႃႈ ၵူၼ်းဢၼ်ယူႇၼႂ်းသွင်ၽၢႆႇၼႆႉ မၼ်းမိူၼ်တင်းသြႃႇဝုၼ်ႇ မိူၼ်တင်းသြႃႇမႃႉ ပုၼ်ႈတႃႇပၢႆးယူႇလီ ၵူၼ်းၼႂ်းႁိူၼ်းၵူႈၵေႃႉၼႆႉ ၵူၼ်းၵေႃႉဢၼ်ႁုင်ၶဝ်ႈႁုင်ၽၵ်းၼၼ်ႉ လမ်ႇလွင်ႈလိူဝ်ပိူၼ်ႈဢႃႈ။ ၵူၼ်းၵေႃႉၼၼ်ႉၼႆႉ မၼ်းတေႁဵတ်းတၢင်းၵိၼ်တၢင်းယမ်ႉ ႁႂ်ႈၵူၼ်းၼႂ်းႁိူၼ်းလႆႈၵိၼ်လီၵိၼ်ဝၢၼ် ယဝ်ႉၵေႃႈ ႁႂ်ႈၵူၼ်းၼႂ်းႁိူၼ်းၵိၼ်ယဝ်ႉ တွင်ႉဢမ်ႇၵႅၼ်ႇ တွင်ႉဢမ်ႇၸဵပ်း ၼႃႇ။ မၼ်းပဵၼ်ၵူၼ်းမီးတၢင်းႁူႉ ၼႃႇ။ ၵူၼ်းႁုင်ၶဝ်ႈႁုင်ၽၵ်းၼႆႉ ဢမ်ႇၸႂ်ႈဝႃႈၶဝ်ဢမ်ႇႁူႉ ၶဝ်ႁူႉၵႄႈ ပေႃးထၢၼ်ႇဝႃႈၶဝ်ဢမ်ႇႁူႉတႄႉ ၽၵ်းဢမ်ႇဝၢၼ်လႃႈ ၼႃႇ။ ႁဝ်းလႆႈၵိၼ်ၶဝ်ႈလီၽၵ်းဝၢၼ် ၵူႈတႃႇၵူႈတႃၼႆႉ ဝႃႈတႄႉတႄႉၼႆႉ မၼ်းပဵၼ်ၼမ်ႉၵတ်ႉ ၵူၼ်းႁုင်ၶဝ်ႈႁုင်ၽၵ်း ၼႃႇ။ ၽႂ်လႂ်ပဵၼ်ၵူၼ်းႁုင်ၶဝ်ႈႁုင်ၽၵ်းလဵင်ႉႁဝ်း ၵူႈဝၼ်း ၵူႈဝၼ်းၼႆႉ ႁဝ်းလူဝ်ႇႁူႉၵျေးၸူးၶဝ်ဝႃႈ ၶဝ်ၼႆႉပဵၼ်ၵူၼ်းမီးတၢင်းႁူႉ။ ၵွပ်ႈပိူဝ်ႈၶဝ်ဝႃႈ ပိူၼ်ႈဝႃႈၼႃႇ ၽၵ်းဢၼ်လႂ်လႅပ်ႈၵၼ်ၼႆႉ ၶဝ်ႁုင်လေႃးၵၼ်ၼႃႇ၊ ၽၵ်းဢၼ်လႂ်ၵိၼ်လေႃးၵၼ်လႆႈ ၶဝ်ၵေႃႈႁုင်လေႃးၵၼ်ၼႃႇ။ ၵမ်းၼႆႉ ၽၵ်းမဵဝ်းၼႆႉ တေသႂ်ႇၵိရိယႃႇၸိူင်ႉႁိုဝ်ၼႆၵေႃႈ ၶဝ်မေႃႁုင်ဢႃႈ၊ ၶဝ်မေႃၸဵၼ်းၸႃးႁုင်ဢႃႈ။ ၶဝ်ႈလီၽၵ်းဝၢၼ် ဢၼ်ဝႃႈၼၼ်ႉ မၼ်းယူႇၼႂ်းသွင်ၽၢႆႇၼၼ်ႉၼႃႇ။ ၵူၼ်းႁဝ်းၶႃႈၼႆႉ လူဝ်ႇၵိၼ်ၸေးၸေး မၼ်းတေလႆႈဝီႇတႃႇမိၼ်ႇတဵမ်ထူၼ်ႈ။ ၽၵ်းမီႇႁေႃၵေႃႈ လူဝ်ႇၵိၼ်ၵူႈဝၼ်း၊ ၽၵ်းမီႇလႅင်ၵေႃႈ လူဝ်ႇၵိၼ်ၵူႈဝၼ်း၊ မၢၵ်ႇၶိူဝ်သူမ်ႈၵေႃႈ လူဝ်ႇၵိၼ်ၵူႈဝၼ်း။ မၢၵ်ႇၶိူဝ်သူမ်ႈၼႆႉ မၼ်းပၼ်ႁႅင်းမၢၵ်ႇႁူဝ်ၸႂ် ယဝ်ႉၵေႃႈ ပၼ်ႁႅင်းႁႂ်ႈၼိူဝ်ႉၼင်ႁၢင်ႈလီၼႃႇ မၢၵ်ႇၶိူဝ်သူမ်ႈၼႆႉ။ ၵိၼ်ဢၼ်လိပ်းၵေႃႈလႆႈ၊ ဢုပ်ႉသုၵ်း ႁဵတ်းမၢၵ်ႇၶိူဝ်သူမ်ႈဢွင်ႇ ႁဵတ်းၼမ်ႉၽိတ်ႉဢွင်ႇၵေႃႈလႆႈ။ ၵိၼ်မၢၵ်ႇၶိူဝ်သူမ်ႈၼမ်ၼမ် ႁူဝ်ၸႂ်လီ ယဝ်ႉၵေႃႈ ၵူၼ်းႁဝ်းၼုမ်ႇၼႃႇ ၼၢၼ်းထဝ်ႈၼၢၼ်းၵႄႇ ၽိဝ်ၼင်ႁၢင်ႈလီ ၼိူဝ်ႉလၢတ်ႈႁၢင်ႈလီ မၢၵ်ႇၶိူဝ်သူမ်ႈၼႆႉၼႃႇ လူဝ်ႇၵိၼ်ၼမ်ၼမ် ၵိၼ်ၵူႈဝၼ်းၵူႈဝၼ်း။ ၵမ်းၼႆႉ ၽၵ်းမီႇလႅင် ၽၵ်းမီႇလႅင်ၼႆႉ မၼ်းႁဵတ်းႁႂ်ႈ ၸႂ်ၵျေႃႇၸႂ်သိူဝ်း ယဝ်ႉၵေႃႈ ယေႃးၵႃႇတၢင်းပဵၼ်ဝတ်းၼႆႉ မၼ်းပဵၼ်ၶႃႈ။ ပေႃးႁဝ်းၵိၼ်ၽၵ်းမီႇႁေႃ ၵၼ်ႇတေႃးၶႃႈ။ ပေႃးႁဝ်းၵိၼ်ၽၵ်းမီႇလႅင်ၼႆႉ ႁဝ်းၵိၼ်ၵူႈဝၼ်းၵူႈဝၼ်းၼႆႉ တၢင်းပဵၼ်ဝတ်းဢၼ်ဝႃႈၼၼ်ႉ ႁဝ်းဢမ်ႇပဵၼ်။ ၵမ်းၼႆႉ ၽၵ်းမီႇႁေႃ ၽၵ်းမီႇႁေႃၼႆႉတႄႉ ဢၵျူဝ်းလႆႈၼမ်ၼႃႇၼႃႇ။ မီႇႁေႃၼႆႉတႄႉ ဢၵျူဝ်းလႆႈၼမ်ၼႃႇ။ လႆႈယူတ်းယႃယေႃးၵႃႇ ႁႄႉၵင်ႈယေႃးၵႃႇ။ ပေႃးပဵၼ်ယေႃးၵႃႇ ဢၼ်ပဵၼ်ယေႃးၵႃႇ မၢင်မဵဝ်းၼႆႉ ပေႃးၵိၼ်ၽၵ်းမီႇႁေႃၼႆႉ မၼ်းႁၢႆၵႂႃႇ။ မီႇႁေႃတႄႉ မီႇႁေႃၼႆႉ ပဵၼ်ဢီႈယႃၼမ်ဢိူဝ်ႈ။ ၵူၺ်းၵႃႈ မီႇႁေႃၼႆႉ ပေႃး ပေႃးႁႂ်ႈလီၼႆ လူဝ်ႇလႆႈၵိၼ်ပၼ်ဢၼ်လိပ်းမၼ်းၼႃႇ၊ လူဝ်ႇလႆႈၵိၼ်ပၼ်ဢၼ်လိပ်းမၼ်းၼႃႇ ပဵၼ်ဢီႈယႃ။ မီႇႁေႃ မီႇလႅင် မၢၵ်ႇၶိူဝ်သူမ်ႈ ၵမ်းၼႆႉ မၢၵ်ႇၽိတ်ႉ၊ မၢၵ်ႇၽိတ်ႉၼႆႉ မၼ်းႁဵတ်းႁႂ်ႈၵူၼ်းႁဝ်း ၸႂ်ၵျေႃႇၸႂ်သိူဝ်းၼႃႇ။ မၢၵ်ႇၽိတ်ႉၼႆႉၼႃႇ ႁဵတ်းႁႂ်ႈၵူၼ်းႁဝ်း ၸႂ်ၵျေႃႇၸႂ်သိူဝ်း ယဝ်ႉၵေႃႈ ပၢႆးဝူၼ်ႉၸႅင်ႈလီ ဝူၼ်ႉသင်ၵေႃႈ ဝူၼ်ႉလႆႈဝႆး ၸဵၼ်းၸႃးလႆႈဝႆး။ ၵူၼ်းၵိၼ်မၢၵ်ႇၽိတ်ႉၽဵတ်းၼႆႉၼႃႇ ၵူၼ်းၵိၼ်မၢၵ်ႇၽိတ်ႉၽဵတ်းၼႆႉ သင်ဝႃႈၵိၼ်တႃႇသေႇတႄႉ ယေႃးၵႃႇၵိၼ်ႇသႃႇ ဢၼ်ဝႃႈၵေႃႈ ႁဵတ်းၵၢင်လႆႈ ၵိၼ်ႇသႃႇၼႆႉ မၼ်းပဵၼ်။ ပေႃးၵူၼ်းတီႈၵိၼ်မၢၵ်ႇၽိတ်ႉၽဵတ်းယူႇတႃႇသေႇ တႃႇသေႇၼႆႉ ၶဝ်ဢမ်ႇပဵၼ်ယေႃးၵႃႇၵိၼ်ႇသႃႇၶႃႈ။ ပေႃးဝႃႈၼႂ်းမၢၵ်ႇၽိတ်ႉၼႆႉ မၼ်းၵႂႃႇၶႃႈပႅတ်ႈၸိူဝ်ႉယေႃးၵႃႇ ၵႂႃႇႁႅမ်ပႅတ်ႈၸိူဝ်ႉယေႃးၵႃႇ တႃႇတေၵိူတ်ႇၶိုၼ်ႈမႃး ယေႃးၵႃႇၵိၼ်ႇသႃႇၼၼ်ႉၵေႃႈ မၼ်းၵႂႃႇႁႅမ်တၢႆပႅတ်ႈ။ မၢၵ်ႇၽိတ်ႉၵေႃႈပဵၼ်ယႃ။ ၵိရိယႃႇၽၵ်းၼႃႇ ပေႃးပဵၼ်ပီႈၼွင်ႉတႆးတႄႉ တေမီး မိၼ်ႉႁေ ထူဝ်ႇၼဝ်ႈႁေ မၢၵ်ႇၽိတ်ႉႁေ ၵိူဝ်ႁေ ၼႆႉ ပေႃးပဵၼ်ပီႈၼွင်ႉတႆးၼႃႇ ဢၼ်ႁဝ်းႁၼ် မိူဝ်ႈႁဝ်းၵေႃႈလဵၵ်ႉ ႁဝ်းၵႂႃႇလႄႇမိူင်းႁူၺ်ႈမိူင်းလွႆ ၵိၼ်ၶဝ်ႈႁဵတ်းၶႅၵ်ႇပိူၼ်ႈႁိူၼ်းႁိူၼ်း ႁဝ်းႁၼ်ၵႃႈၼႃႇ။ ႁဝ်းၶႃႈၵေႃႈပဵၼ်ၵူၼ်းလွႆၵေႃႈ တႄႉဝႃႈ ဢမ်ႇၸႂ်ႈၵူၼ်းလွႆ ဢမ်ႇၸႂ်ႈ ႁဝ်းၶႃႈပဵၼ်ၵူၼ်းၼိူဝ်လွႆ ၵူၼ်းသၼ်လွႆၵေႃႈ ႁဝ်းၶႃႈပဵၼ်တႆး တႄႉဝႃႈပဵၼ်တႆးၼိူဝ်လွႆ ၵေႃႈႁၼ်ၼႂ်းသွင်ႇၾႆးၼႆႉ တေမီးမိၼ်ႉ မီးထူဝ်ႇၼဝ်ႈ မီးၵိူဝ် မီးမၢၵ်ႇၽိတ်ႉ ၸိူဝ်းၼႆႉၼႆႉ မီးၵူႈႁိူၼ်းဢႃႉ ၸႄႈၸုင်ႇၵူႈႁိူၼ်းၼႃႇ။ ၵူၺ်းၵႃႈ ပေႃးႁဝ်းၶႃႈမႃးယူႇမိူင်းထႆးၼႆႉ ႁဝ်းၶႃႈမႃးယူႇတီႈၼႆႈၼႆႉ 30 ပီပၢႆၼႆႉ ႁဝ်းႁၼ်ၵူၼ်းထႆးၼႆႉ ပိူၼ်ႈၵိၼ်ဢီႈယႃၼမ်ၼႃႇၶႃႈ။ ဢီႈယႃၼႆႉႁၢင်ႈၼႆႉ ၵိၼ်ၽၵ်းမီႇႁေႃ ၵိၼ်ၽၵ်းမီႇလႅင် ၵိၼ်မၢၵ်ႇၶိူဝ်သူမ်ႈ ၵိၼ်မိၼ်ႉ ၵိရိယႃႇၽၵ်းၼႆႉ ၼမ်ၼႃႇ ၶႃႈဢၢၼ်ႇၼႄဢမ်ႇသဵင်ႈလႆႈ မၼ်းၼမ်ၼႃႇ ၶဝ်သႂ်ႇၼမ်ၼႃႇ။ ပႃႇၵေႃႇ သႃႇၵေႃႇ တိတ်ႉၸပူဝ်း ၵလဝူၺ်း မၢၵ်ႇၽိတ်ႉပွမ်ႈ ၸိူဝ်းၼႆႉပဵၼ်ၵိရိယႃႇၽၵ်းၶဝ်မူတ်းဢႃႉ ၼႃႇ။ ယဝ်ႉၵေႃႈ ၼမ်ႉမၼ်းၵေႃႈ ၼမ်ႉမၼ်းမိူင်းၼႆႉသမ်ႉမီး ၼမ်ႉမၼ်းႁွႆ ၼႆၵေႃႈမီး ၼႃႇ တုင်တုင်ႁေ ၼမ်ႉမၼ်းဢၼ်ႁဝ်းၶူဝ်ႈၵိၼ် ဢၼ်ၼႆႉၵေႃႈသမ်ႉမီး ၼမ်ႉမၼ်းဢၼ်ႁဝ်းၶူဝ်ႈၵိၼ်ၼႆႉၵေႃႈ မီးပဵၼ်ႁူႉလၢႆမဵဝ်းဢႃႉ။ ၼမ်ႉမၼ်းမၢၵ်ႇၵွၵ်ႇဝႃႈ ၼမ်ႉမၼ်းၽၵ်းၵၢတ်ႇ ၼမ်ႉမၼ်းငႃး ၼမ်ႉမၼ်းထူဝ်ႇလိၼ် ၼမ်ႉမၼ်းထူဝ်ႇၼဝ်ႈ မီးၼမ်ၼႃႇ။ ပေႃးပဵၼ်မိူင်းႁဝ်းၼႆႉ ၼမ်ႉမၼ်းၼႆႉပဵၼ် မိူဝ်ႈႁဝ်းၶႃႈၵေႃႉလဵၵ်ႉတႄႉ ယၢမ်ႈလႆႈၵိၼ် ၼမ်ႉမၼ်းထူဝ်ႇလိၼ် ၼမ်ႉမၼ်းငႃး ၵႃႈၼႆႉၵၼ်ၼႃႇ။ ပေႃးမႃးမိူင်းၼႆႉၼႆႉ ၼမ်ႉမၼ်းၼႆႉၼမ်ၼႃႇ။ ပိူၼ်ႈဝႃႈ ၵိၼ်ၸေးၸေး ၵိၼ်ၸေးၸေးၼႃႇ ၵႃႈပဵၼ်ၽၵ်းၶဵဝ်ၼႆႉ ၵိၼ်ၸေးၸေး မၼ်းပဵၼ်ဢီႈယႃ။ ၵိၼ်ဢႃႇႁၢၼ် ႁႂ်ႈပဵၼ်ယႃ၊ ၵိၼ်ၶဝ်ႈၵိၼ်ၽၵ်း ႁႂ်ႈပဵၼ်ယႃ။ ၶဝ်ၵိၼ်ၸေးၼႃႇ မိူင်းၼႆႉ ၵႃႈပဵၼ် ဢၼ်ၶဝ်ဢမ်ႇၵိၼ်ၼႆႉ မီးသွင်မဵဝ်းဢႃႉ။ ဢၼ်ၶဝ်ဢမ်ႇၵိၼ်ၼႆႉ မီးသွင်မဵဝ်း။ ပေႃးၼႂ်းၼမ်ႉၼႆႉ ၶဝ်ဝႆႉႁိူဝ်းဝႃႈ ၶဝ်ဢမ်ႇၵိၼ်ၼႆႉ ႁိူဝ်းၼႆႉ ၶဝ်ဢမ်ႇၵိၼ်။ ပေႃးဢၼ်ဝိၼ်ၵၢင်ႁၢဝ် ၶဝ်ဝႆႉၶိူင်ႈဝိၼ် ၶိူင်ႈဝိၼ်ၼႆႉ ၶဝ်ဢမ်ႇၵိၼ်။ မီးသွင်မဵဝ်းဝႆႉ ၶဝ်ဢမ်ႇၵိၼ်။ ပေႃးလိူဝ်ၼၼ်ႉ ၶဝ်ၵိၼ်မူတ်းၼႆဝႃႈ။ ၵိၼ်ၸေးၵိၼ်ၸွတ်ႇတႄႉ ပေႃးမႃးတူၺ်းၵူၼ်းမိူင်းလူင်ၼႆႉၼႃႇ ၵိၼ်ၵုင်ႈ ၵိၼ်ပူ ၵိၼ်ႁွႆ ၵိၼ်ၶဵတ်ႇ ၵိၼ်ၵူပ်း ၵိၼ်ငူး ၵိၼ်ၵူႈမဵဝ်းၼႃႇ ၶဝ်ၵိၼ်ၼႆႉ ဢမ်ႇဝႆႉႁၢင်ႈ။ တႄႉ ၵူၺ်းၵႃႈ ပီႈၼွင်ႉႁဝ်းတႄႉ ပီႈၼွင်ႉမိူင်းတႆးႁဝ်းၼႆႉ ဢမ်ႇလႆႈလီၵိၼ်ၼႃႇ ဢမ်ႇလႆႈလီၵိၼ်။ ပေႃးဝႃႈ မဵဝ်းလႂ်ယၢမ်ႈၵိၼ်တႄႉၵိၼ်ၼႃႇ၊ မဵဝ်းလႂ်ဢမ်ႇယၢမ်ႈၵိၼ်ၼႆႉ ဢမ်ႇၵိၼ်။ ႁၼ် သတ်းတိရိတ်ႉသၢၼ်ႇ မၼ်းတူင်ႉတူင်ႉၵႂႃႇၸိူဝ်းၼႆႉ ပေႃးၵူၼ်းတီႈယၢမ်ႈၵိၼ်ၵေႃႈ ဢၼ်တႄႉၵိၼ်ယူႇ၊ တႄႇဝႃႈ ႁဝ်းဝႃႈ ဢၼ်ၵူၼ်းတီႈဢမ်ႇယၢမ်ႈၵိၼ်ၼႆႉ ၶဝ်ဢမ်ႇၵိၼ်ၶႃႈ၊ ၶဝ်ၵေႃႈပွႆႇယူႇထမ်ႇမၸၢတ်ႈၸိူဝ်းၼၼ်ႉ။ ၵူၺ်းၵႃႈ မိူင်းၼႆႉၼႆႉ ႁၼ်ၶဝ်ၵိၼ်ၵူႈမဵဝ်းဢႃႉ၊ ဢမ်ႇလိူဝ်သေ မႅင်းၵူၼ်ႈငေႃး ၶဝ်ၵေႃႈၶူဝ်ႈၵိၼ်ဢႃႉ၊ ယဝ်ႉၵေႃႈ မႅင်းၸရၢင်း ၶဝ်ၵေႃႈၶူဝ်ႈၵိၼ်ဢႃႉ၊ ၵိၼ်ၸေးၵိၼ်ၸွတ်ႇၼႃႇ။ ၵိၼ်ၵႄႈၵိၼ်ၸၢတ်ႈ ၶဝ်ၵိၼ်ၵူႈမဵဝ်း။ ယဝ်ႉၵေႃႈ သြႃႇဝုၼ်ႇၶဝ်ဝႃႈ တၢင်းၵိၼ်ဢၼ်လီလိူဝ်ပိူၼ်ႈၼႆႉလႄႈ တၢင်းၵိၼ်ဢၼ်ပၼ်ၽွၼ်းလီလိူဝ်ပိူၼ်ႈၼႆႉ ႁႂ်ႈၼိုင်ႈၵိၼ်မၢၵ်ႇပၵ်ႉ၊ မၢၵ်ႇပၵ်ႉၼႆႉ ႁႂ်ႈၼိုင်ႈၵိၼ် ၼိုင်ႈၵိၼ် ႁႂ်ႈၵႆႉၵႆႉၼိုင်ႈၵိၼ်ၼႃႇ မၢၵ်ႇပၵ်ႉၼႆႉ။ မၢၵ်ႇပၵ်ႉၼႆႉ ပဵၼ်ဝီႇတႃႇမိၼ်ႇၸီႇ ၼမ်ၼႃႇၶႃႈဢႃႈ။ မၢၵ်ႇပၵ်ႉၼႆႉ မီးဝီႇတႃႇမိၼ်ႇၸီႇၼမ်။ ၼႂ်းမၢၵ်ႇပၵ်ႉၼႆႉ မီးထၢတ်ႈ ႁဵတ်းႁႂ်ႈၵူၼ်းႁဝ်းယူႇလီၵိၼ်ဝၢၼ်ၼႆႉ ပၼ်ဢၵျူဝ်းၼမ်ၼႃႇ မၢၵ်ႇပၵ်ႉၼႆႉ။ မၢၵ်ႇပၵ်ႉ ဢၼ်သုၵ်းၵေႃႈလႆႈ ဢၼ်ၼုမ်ႇၵေႃႈလႆႈ ဢမ်ႇၼၼ်ၵေႃႈ မဵတ်ႉမၢၵ်ႇပၵ်ႉၼႆႉၵေႃႈ ၶဝ်ၶူဝ်ႈၵိၼ် ၶဝ်ၶၢႆၵႃႈၼႃႇ မဵတ်ႉမၢၵ်ႇပၵ်ႉၼႆႉၼႃႇ ၶၢႆၵႃႈၼႃႇ။ မဵတ်ႉမၢၵ်ႇပၵ်ႉၼႆႉ မိူင်းႁဝ်းၼႆႉ ပေႃးယႃႉၵိၼ်မၢၵ်ႇပၵ်ႉၵေႃႈ ထိုမ်ႈပႅတ်ႈဢမ်ႇၸႂ်ႈ။ ပေႃးဝႃႈ ၽႃႇမၢၵ်ႇပၵ်ႉၼႆႉ ဢဝ်မဵတ်ႉၼႆႉ ၵမ်ႈၼမ်ႁဝ်းထိုမ်ႈပႅတ်ႈဢႃႈ။ တႄႇၵူၼ်းမိူင်းၼႆႉၼႆႉ ၵဵပ်းႁေၵေႃႈ လၢင်ႉႁႂ်ႈၶိုၼ်းတၢၵ်ႇႁႅင်ႈ ႁႂ်ႈၶူဝ်ႈၵိၼ်မဵတ်ႉမၢၵ်ႇပၵ်ႉ ၵႃႈၼႃႇၶႃႈ။ မၢၵ်ႇပၵ်ႉၼႆႉ ၶဝ်ၵိၼ် မဵတ်ႉၵေႃႈၵိၼ် ၼိူဝ်ႉမၢၵ်ႇပၵ်ႉၵေႃႈၵိၼ် ယွတ်ႈၵေႃႈၵိၼ် မွၵ်ႇၵေႃႈၵိၼ်ၼႃႇ။ ပီႈၼွင်ႉၼႂ်းမိူင်းတႆးႁဝ်းၼႆႉ မွၵ်ႇၼႆႉ ဢမ်ႇသူႈၵိၼ်ၼေႃႈ။ ယႃႇပေပႅတ်ႈၵမ်းၼႆႉ ပေႃးၵႂႃႇၵဵပ်းၽၵ်းပၵ်ႉၼႆႉ ယွတ်ႈမၼ်း မၢၵ်ႇမၼ်း မွၵ်ႇမၼ်း ဢဝ်မႃးၵိၼ်ၵူႈမဵဝ်းၶႃႈ။ မၼ်းမီးထၢတ်ႈ ပဵၼ်ဢီႈယႃၶႃႈၼၼ်ႉ မွၵ်ႇၼၼ်ႉၼႃႇ။ မွၵ်ႇမၢၵ်ႇပၵ်ႉ ယွတ်ႈၽၵ်းပၵ်ႉ ယဝ်ႉၵေႃႈ မၢၵ်ႇပၵ်ႉၼႆႉၼႃႇ ပဵၼ်ဢီႈယႃၼႃႇ ပဵၼ်ဢီႈယႃ ၵိၼ်လႆႈၼႃႇ ယႃႇပေပႅတ်ႈၵမ်းၼႆႉ။ မွၵ်ႇဢၼ်လိူင်လိူင်ၼၼ်ႉ ယႃႇပေပႅတ်ႈၼႃႇ။ ဢၼ်ၼႆႉ သြႃႇဝုၼ်ႇၶဝ်လၢတ်ႈၼႃႇ။ ယဝ်ႉၵေႃႈ ၽၵ်းဢၼ်လီၵိၼ်လိူဝ်ပိူၼ်ႈ ၵိၼ်ႁေၵေႃႈ ယူႇလီၵိၼ်ဝၢၼ် ၵိၼ်ယဝ်ႉၵေႃႈ ဢသၢၵ်ႈယၢဝ်း ၵိၼ်ယဝ်ႉၵေႃႈ ယူႇလီပီးသၢၼ်းၼႆႉ ၽၵ်းမဵဝ်းဝႂ်ၶဵဝ်ၶဵဝ်ၶႃႈဝႃႈ။ ၽၵ်းဝႂ်ၶဵဝ် ပေႃးႁဝ်းဝႃႈ ၼႂ်းမိူင်းတႆးႁဝ်းၼႆႉ ၽၵ်းဝႂ်ၶဵဝ်ၼႆႉ ဢၼ်ႁဝ်းႁူႉၸၵ်းၼႆႉတႄႉ ၽၵ်းၵိူဝ် ၽၵ်းၶူမ် ၽၵ်းဝူၼ်ႉ ၽၵ်းၶီႈဝူဝ်း ၽၵ်းၵၢတ်ႇ မီးၵႃႈၼႆႉၼႆႉၼေႃႈ။ ပေႃးဝႃႈ ၼႂ်းမိူင်းတႆးႁဝ်း ဢၼ်ႁဝ်းၵိၼ် ၵမ်းၵမ်း ႁဝ်းၵႆႉလႆႈၵိၼ်ၼႆႉ ၵမ်းၼႆႉ ၽၵ်းၵၢတ်ႇလုင်း ၽၵ်းၵၢတ်ႇမွၵ်ႇၼႆႉ ၼႂ်းမိူင်းတႆးႁဝ်း မၼ်းလိူင်ႇ၊ တီႈမိူင်းၼႆႉတႄႉလိူင်ႇဢႃႈ။ ဢၵျူဝ်းယႂ်ႇၵႄႈ ၵိၼ်ၽၵ်းၵၢတ်ႇမွၵ်ႇ ၵိၼ်ၽၵ်းၵၢတ်ႇလုင်းၼႆႉ ဢၵျူဝ်းယႂ်ႇၵႄႈ။ ၵူၺ်းၵႃႈ ၽၵ်းၵၢတ်ႇလုင်းၼႆႉ ၶဝ်ႁႂ်ႈတူမ်ႈသုၵ်းသုၵ်းႁေ ၸင်ႇၵွႆႈၵိၼ်ၼႃႇ။ ၽၵ်းၵၢတ်ႇလုင်းၼႆႉ တူမ်ႈသုၵ်းသုၵ်း တူမ်ႈၸင်ႇၵွႆႈၵိၼ်။ ၽၵ်းၵၢတ်ႇမွၵ်ႇၵေႃႈ မိူၼ်ၵၼ်ၼႃႇ တူမ်ႈသုၵ်းၵေႃႈ ၸင်ႇၵွႆႈၵိၼ်။ ၵိၼ်ဢၼ်သုၵ်းၼႃႇ ယႃႇပေၵိၼ်ဢၼ်လိပ်း။ ဢၼ်ၼၼ်ႉၼႆႉ ပၼ်ၽွၼ်းလီလိူဝ်ပိူၼ်ႈ ႁဵတ်းႁႂ်ႈၵူၼ်းႁဝ်း ယူႇလီပီးသၢၼ်း။ ယဝ်ႉၵေႃႈ ပေႃးၶႂ်ႈၵိၼ်ၶႅဝ်းၶႅဝ်းၼႃႇ ပေႃးၶႂ်ႈၵိၼ်ၶႅဝ်း ႁႂ်ႈၵိၼ်ပႃ။ ပေႃးဝႃႈၵိၼ်ပႃၼႆႉ ပေႃးၵိၼ်မိူဝ်ႈၼႆႉ မိူဝ်ႈၽုၵ်ႈၵေႃႈ ပူၼ်ႉတူဝ်ႁဝ်းၵႂႃႇဢႃႈ။ ပေႃးၵိၼ်မိူဝ်ႈၼႆႉ မိူဝ်ႈၽုၵ်ႈၵေႃႈ ပူၼ်ႉတူဝ်ႁဝ်းၵႂႃႇၼႆႉ။ ပေႃးၵိၼ်ပႃၼႆႉ ၵိၼ်မိူဝ်ႈၼႆႉ မိူဝ်ႈၽုၵ်ႈပူၼ်ႉ ၵိၼ်မိူဝ်ႈၼႆႉ မိူဝ်ႈၽုၵ်ႈပူၼ်ႉ မၼ်းၶမ်ၼႂ်းတွင်ႉႁဝ်းၶႃႈဝႃႈ။ ပႃၼႆႉ မၼ်းလီၼႃႇ မၼ်းႁဵတ်းႁႂ်ႈထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ထၢတ်ႈလေးပႃး ထၢတ်ႈသီႇပႃး ၼႂ်းတူဝ်ၼႂ်းၶိင်းၼႆႉ လီၼႃႇ။ လူဝ်ႇလႆႈၵိၼ်ပႃၼမ်ၼမ်ၼႃႇ။ ပေႃးၼိူဝ်ႉတႄႉ ၶဝ်ဢမ်ႇၸႂ်ႈၼႄႉၼမ်းၼႃႇ။ ပေႃးၼိူဝ်ႉၼႆႉ ၶဝ်ဢမ်ႇၼႄႉၼမ်း ၶဝ်ဢမ်ႇၶႂ်ႈ ၶဝ်ဝႃႈၼိူဝ်ႉၼႆႉတႄႉ မၼ်းဢမ်ႇလူဝ်ႇၵိၼ် ပေႃးၵိၼ်ၼိူဝ်ႉၼႆႉ မၼ်းၵိၼ်ၼူမ်းမိူၼ်ၼင်ႇၵူၼ်းႁဝ်းဢႃႈ။ မူၵေႃႈၵိၼ်ၼူမ်းမိူၼ်ၵူၼ်း၊ ဝူဝ်းၵေႃႈၵိၼ်ၼူမ်းမိူၼ်ၵူၼ်း၊ မႃႉၵေႃႈၵိၼ်ၼူမ်းမိူၼ်ၵူၼ်းၼႃႇ။ ဢၼ်သတ်းမဵဝ်းဢၼ်ၵိၼ်ၼူမ်းႁႂ်ႈယႂ်ႇၼႆႉ မၼ်းပဵၼ်မဵဝ်းလဵဝ်ၵၼ်တင်းၵူၼ်းႁဝ်း။ ၵမ်းၼႆႉ သတ်းၼႆႉ ပေႃးၶဝ်တေတၢႆၼႆႉ ၶဝ်ႁူႉဢႃႈၼႃႇ၊ ပေႃးၶဝ်တေတၢႆၼႆႉ ၶဝ်ႁူႉတူဝ်၊ ပေႃးၶဝ်ႁူႉတူဝ်ၼႆႉ ၶဝ်ၶဵတ်ႇဢႃႈ၊ ၶဝ်ၸႂ်သုၵ်ႉသၵ်ႉဢႃႈ။ ပေႃးၶဝ်ၸႂ်သုၵ်ႉသၵ်ႉယဝ်ႉၼႆ ၶဝ်ၸႂ်လမ်ဢႃႈ။ ပေႃးၶဝ်တေလႆႈတၢႆ ၶဝ်ၸႂ်လမ်။ ပေႃးၶဝ်ၸႂ်လမ်ၼၼ်ႉၼႆ ပေႃးၵူၼ်းႁဝ်းၵႂႃႇၵိၼ်ၺႃးၼိူဝ်ႉသတ်းၼႆၵေႃႈ တေႃးသယႂ်ႇ ၸႂ်လမ်ငၢႆႈ။ ၼိူဝ်ႉဝူဝ်းၵေႃႈယဝ်ႉ ၼိူဝ်ႉမူၵေႃႈယဝ်ႉ ၼိူဝ်ႉပႄႉၵေႃႈယဝ်ႉ ၼိူဝ်ႉမႃႉၵေႃႈယဝ်ႉၼႃႇ။ ပေႃးဝႃႈမဵဝ်းဢၼ်ၵိၼ်ၼူမ်းၼႆႉ သြႃႇဝုၼ်ႇၶဝ်ဢမ်ႇၼႄႉၼမ်း၊ ၶဝ်ဢမ်ႇၼႄႉၼမ်းၵိၼ်လႃႈလႃႈ။ ႁဵတ်းသင်လႄႈ ၶဝ်ဢမ်ႇၼႄႉၼမ်းၵိၼ်ၼႆ ၶဝ်ဝႃႈ မၼ်းၵႂႃႇၶမ်ဝႆႉၼႂ်းတွင်ႉၵူၼ်းႁဝ်းၼႆႉ 3 ဝၼ်းၼႃႇ။ ပေႃး 3 ဝၼ်း ၼင်ႇၵွႆႈထၢႆႇပႅတ်ႈ၊ ပေႃး 3 ဝၼ်း ၼင်ႇၵွႆႈထၢႆႇပႅတ်ႈၼႆ မၼ်းယူႇၼႂ်းတွင်ႉႁိုင်ၼႃႇ ဢလႃး ၶဝ်ၵေႃႈဢမ်ႇၶႂ်ႈပၼ်ၵိၼ်ၼႃႇ၊ ဢမ်ႇၶႂ်ႈပၼ်ၵိၼ်။ ပေႃးဝႃႈမၼ်း ယူႇၼႂ်းတွင်ႉၵူၼ်းႁဝ်းၼႃႇ ႁိုင်ၼႃႇဢလႃး။ ၵူၺ်းၵႃႈ ႁဵတ်းသင်လႄႈ ပိူၼ်ႈသမ်ႉလႄႉၵၼ်ၵိၼ်ၼႆ ၵွပ်ႈပိူဝ်ႈဝႃႈ ၵူၼ်းၼႆႉ မၼ်းၽတ်ႉထၼႃးမႃး ၵိၼ်လႆႈတင်းသွင်မဵဝ်းၵႃႈ၊ ၵိၼ်ၽၵ်းၶဵဝ်ၵေႃႈလႆႈ ၵိၼ်ၼိူဝ်ႉၵိၼ်ပႃၵေႃႈလႆႈ၊ မၼ်းၽတ်ႉထၼႃးမႃးၸိူင်ႉၼၼ်ၼႃႇ။ မၼ်းၸပ်းယၢမ်ႈပႃးမႃးၸိူင်ႉၼၼ်ၼႃႇ၊ ၵူၼ်းၼႆႉ ၽိုၵ်းၵိၼ်ပႅတ်ႈ တင်းမူတ်းဢႃႈ၊ ၶဵဝ်ၶဵဝ်ၵေႃႈၵိၼ် လႅင်လႅင်ၵေႃႈၵိၼ်ၼႃႇ၊ ၼိူဝ်ႉၵေႃႈၵိၼ် ပႃၵေႃႈၵိၼ် ၽၵ်းၶဵဝ်ၵေႃႈၵိၼ်၊ ၵူၼ်းၼႆႉ ၵိၼ်ပႅတ်ႈၸိူင်ႉၼၼ်ၼႃႇ။ ၸင်ႇဝႃႈ ႁဵတ်းသင်လႄႈ ၵူၼ်းႁဝ်းၵိၼ်ၼိူဝ်ႉလႃႇ ပေႃးၼၼ်ၼႃႇ၊ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၽိုၵ်းၵိၼ်မႃးၼႃႇ ၼႃႇ။ ၵူၺ်းၵႃႈ ပေႃးဢဝ်သႃႇဝုၼ်ႇၶဝ်ဝႃႈတႄႉ ၶဝ်ဝႃႈ ၵိၼ်ၽၵ်းၶဵဝ်ၼႆႉ လီလိူဝ်ပိူၼ်ႈ၊ ၽၵ်းတီႈပဵၼ်ဝႂ်ၶဵဝ်ၶဵဝ်ၼႆႉ ၽၵ်းမဵဝ်းလႂ်ပဵၼ်ၽၵ်းၶဵဝ် ပဵၼ်ၽၵ်းဝႂ်ၶဵဝ်ၶဵဝ် ပေႃးၼႆၼႆႉ လီၼႃႇ၊ ယူႇလီပီးသၢၼ်း ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်းၼႆဝႃႈ။ ပေႃးၼၼ်ၵေႃႈ ၽိုၵ်းၵိၼ်ၽၵ်းၶဵဝ် ၼမ်ၼမ် တေလႆႈဢမ်ႇမီးယေႃးၵႃႇ ဢမ်ႇမီးတၢင်းပဵၼ် ၸိူင်ႉၼႆၶႃႈ။ တၢင်းၵိၼ်ၼႆႉ ၵိၼ်ၽၵ်းၶဵဝ် လီလိူဝ်ပိူၼ်ႈ။ ၵမ်းၼႆႉ ၶိူင်ႈၸႂ်ႉၶူဝ်းတိုဝ်းႁဝ်း ဢၼ်ႁဝ်းသႂ်ႇၵိၼ် ၵူႈဝၼ်းၵူႈဝၼ်းၼႆႉ ႁႂ်ႈပဵၼ်မႆႉၼႃႇ၊ ပဵၼ်ၵွၵ်းမႆႉ၊ ၵွၵ်းၼမ်ႉၼဵင်ႈၵေႃႈပဵၼ်မႆႉ၊ ဝၢၼ်ႇၵေႃႈပဵၼ်မႆႉ၊ ၸေႃႉၵေႃႈပဵၼ်မႆႉ၊ ဢမ်ႇၼၼ်ၵေႃႈပဵၼ်လိၼ်ၼႃႇ၊ ပဵၼ်လိၼ်၊ ဢမ်ႇၼၼ်ၵေႃႈပဵၼ်ၵႅဝ်ႈ၊ ၸိူင်ႉၼႆၼႆႉ လွတ်ႈၽေးလီ။ ပေႃးပဵၼ်ပလၢတ်ႉသတိၵ်ႉ ပေႃးပဵၼ်ၵေႃႇၼႆ ယႃႇပေသႂ်ႇမဵဝ်းမႆႈ။ ပေႃးၵႂႃႇသႂ်ႇမဵဝ်းမႆႈၼႆ မၼ်းတေၵႂႃႇပဵၼ်ယေႃးၵႃႇၼႂ်းတွင်ႉႁဝ်း ပေႃးႁိုင်မႃး မၼ်းၵႂႃႇပဵၼ်ယေႃးၵႃႇၼႂ်းတွင်ႉႁဝ်း။ ပေႃးႁဝ်းဢမ်ႇမီးသတိၼႆ ပေႃးႁဝ်းဢမ်ႇမီးသတိၼႆ ႁဝ်းတေၵႂႃႇသိုဝ်ႉၽၵ်းဢၼ်မႂ်ႇမႂ်ႇ ၶဝ်ႈဢၼ်မႂ်ႇမႂ်ႇ ႁဝ်းၵႂႃႇသိုဝ်ႉ ႁဝ်းသမ်ႉဝႃႈ သႂ်ႇထူင်ပၼ်ႁဝ်းလႄႈၼႆၼႃႇ။ ပေႃးသႂ်ႇထူင်ၼႆၵေႃႈ ပိူၼ်ႈၵေႃႈဢဝ်ထူင်ပိူၼ်ႈမႃးသႂ်ႇ၊ ၶဝ်ႈၵေႃႈမႆႈ ၽၵ်းၵေႃႈမႆႈဢႃႈ၊ ပိူၼ်ႈၵေႃႈမတ်ႉပၢၵ်ႇၼႆပၼ်ႁဝ်း။ ၵမ်းၼႆႉ ပေႃးႁဝ်းၵႂႃႇၼႆ ပေႃးၵတ်းဢႃႈၼႆ ႁဝ်းသမ်ႉၵႂႃႇၵီႈၵိၼ်ဢႃႈ၊ ႁဝ်းသမ်ႉၵီႈၵိၼ်ဢႃႈ။ ဢၼ်တၢင်းမႆႈၶဝ်ႈ တၢင်းမႆႈၽၵ်းၼၼ်ႉ မၼ်းႁဵတ်းႁႂ်ႈ ထူင်ဢၼ်ႁဝ်းသႂ်ႇၶဝ်ႈသႂ်ႇၽၵ်းၼၼ်ႉ ပေႃးႁိုင်မႃး မၼ်းၵေႃႈပဵၼ်ယေႃးၵႃႇၼႂ်းတူဝ်ၵူၼ်းႁဝ်း ၸိူင်ႉၼၼ်ဝႃႈ။ ၸင်ႇဝႃႈ ၶဝ်ဢမ်ႇၶႂ်ႈ ၶဝ်ၵေႃႈပၼ်သတိၼၼ်ႉၵႃႈ ပၼ်သတိၼႃႇ။ ပေႃးႁႂ်ႈလီၼႆ ၵိၼ်မႆႉထူႇ ၵိပ်ႇၵိၼ် ယဝ်ႉၵေႃႈ ၵွၵ်းသႂ်ႇၼမ်ႉ မႆႈၵေႃႈ ၵွၵ်းတႃမႆႉ ဝၢၼ်ႇၵေႃႈ ဝၢၼ်ႇမႆႉ ပေႃးဢမ်ႇၼၼ်ၵေႃႈ ပဵၼ်မၢၵ်ႇဢုၼ်ၼႃႇ။ မၢၵ်ႇဢုၼ်ၼႆႉၵေႃႈ ပေႃးႁဵတ်းပဵၼ်ၵွၵ်း ဝၢၼ်ႇၶဝ်ႈဝၢၼ်ႇၽၵ်းၵေႃႈလႆႈလူး။ မၢၵ်ႇဢုၼ်ၼႆႉ ႁဵတ်းပဵၼ်ၸေႃႉၵေႃႈလႆႈၼႃႇ၊ ၸေႃႉၶူၼ်းၶဝ်ႈၶူၼ်းၽၵ်း ၸိူင်ႉၼႆၵေႃႈလႆႈ။ ဢၼ်ၼႆႉပဵၼ်ႁဵတ်းႁႂ်ႈၵူၼ်းႁဝ်း ၵေႃႉလႂ်ႁဵတ်းလႆႈၵေႃႈ ၵေႃႉၼၼ်ႉယူႇလီၵိၼ်ဝၢၼ်ၶႃႈ။ ပုၼ်ႈတႃႇယူႇလီၼႃႇ၊ ပုၼ်ႈတႃႇပၢႆးယူႇလီ။ 8 မူင်းႁႃႉ။ ၸူမ်းမႃးၶႃႈ ပေႃးၼႆ မိူဝ်ႈၼႆႉၵေႃႈ လၢတ်ႈတေႃႇၵၼ် ဢုပ်ႇၵၼ် ႁႂ်ႈမီးသတိ ၼႂ်းၵၢၼ်ၵိၼ် ဢႃႇႁႃႇရတၢင်းၵိၼ် လွင်ႈၵိၼ်လွင်ႈယမ်ႉ ၽႂ်ၵျိူၵ်ႈၸိူင်ႉႁိုဝ် တေၵိၼ်ၸိူင်ႉႁိုဝ်ၵေႃႈ ယူႇတီႈတူဝ်ၽႂ်ၸႂ်မၼ်း။ ၵူၺ်းၵႃႈ ပေႃးႁဝ်းမီးသတိၼႆၵေႃႈ မၼ်းတေဢမ်ႇပဵၼ်ယေႃးၵႃႇသင်ၼၼ်ႉၵႃႈ။ ႁဝ်းတေႁဵတ်းသင်ၵေႃႈ ႁဝ်းမီးသတိ၊ ႁဝ်းတေၵိၼ်သင်ၵေႃႈ ႁဝ်းမီးသတိ။ မိူဝ်ႈႁဝ်းတေႁဵတ်းၼၼ်ႉ ႁဝ်းသတိၵွၼ်ႇ၊ သတိလႆႈယဝ်ႉ ထတ်းသၢင်တူၺ်းဝႃႈ ၶႅမ်ႉယဝ်ႉၼႆ ၸင်ႇၵွႆႈႁဵတ်း။ သတိလႆႈယဝ်ႉ ထတ်းသၢင်တူၺ်းဝႃႈ ၵိၼ်ယဝ်ႉ ပေႃးၵိၼ်ယဝ်ႉလီဢိူဝ်ႈ မႅၼ်ႈပၢႆးယူႇလီဢိူဝ်ႈၼႆ ၸင်ႇၵွႆႈၵိၼ်။ ပေႃးၸိူင်ႉၼၼ်တႄႉ သူၸဝ်ႈတေပဵၼ်ၵူၼ်းယူႇလီၵိၼ်ဝၢၼ် ပၢႆးယူႇလီၶႅမ်ႉ ယူႇလီၵႅၼ်ႇၶႅင်မီးႁႅင်း ဢႃႇယုယိုၼ်းယၢဝ်း မိူၼ်ၸႂ်သူၸဝ်ႈယဝ်ႉၼႃႇ။ မႂ်ႇသုင်ၶႃႈ။